မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 5 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသီႇတွၼ်ႈ တေမႃးပိုၼ်ၽၢဝ်ႇၶႃႈ။ တင်းသီႇတွၼ်ႈၼႆႉ တေၵဵဝ်ႇလူၺ်ႈလွင်ႈတပ်ႉသိုၵ်းၸိုင်ႈတႆးၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၵူၼ်းဝၢၼ်ႈဢိူင်ႇၵဵင်းလိူၼ်ၵေႃႉၼိုင်ႈ ၺႃးသိုၵ်းတႆး SSPP ယိုဝ်းလူႉသဵင်ႈသၢႆၸႂ် ယွၼ်ႉၵွပ်ႈပိူဝ်ႈဝႃႈ ယႃႈမဝ်းၵမ်ၼႆဢေႃႈ။ ၵူၼ်းဝၢၼ်ႈ ဝၢၼ်ႈၶၢႆးမွၼ် ဢိူင်ႇၵဵင်းလိူၼ် ၸႄႈဝဵင်းၵေးသီး ၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးၽူး ဢႃႇယုလႆႈ 58 ပီ ၺႃးၵူၼ်းသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၶဝ် မၢပ်ႇၼႄဝႃႈ သိုဝ်ႉၶၢႆသူႇသမ်းယႃႈမဝ်းၵမ်ၼႆသေ ယိုဝ်းလူႉသဵင်ႈသၢႆၸႂ်ပႅတ်ႈၼႆယဝ်ႉၶႃႈ။ ၸၢႆးၶမ်းၵေႃႈ ပဵၼ်လုၵ်ႈၸၢႆး လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ ၽွင်းမိူဝ်ႈမၼ်းၸၢႆးဢမ်ႇယူႇတီႈႁိူၼ်းၼၼ်ႉ မီးပီႈၼွင်ႉၶဝ် မွၵ်ႇလၢတ်ႈမႃးဝႃႈ ပေႃႈၶဝ်ၼၼ်ႉ ၺႃးသိုၵ်းတႆး SSPP ဢၼ်ယူႇတီႈၵွင်းမူးလႅင် ဝၢၼ်ႈမိူတ်ႈၶဝ် မႃးယိုဝ်းပႅတ်ႈတီႈထဵင်ႁႆႈ ဝၢၼ်ႈၶၢႆးမွၼ် မိူဝ်ႈလိူၼ်ပူၼ်ႉမႃး ဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ယၢမ်းၵၢင်ၶမ်ႈ မွၵ်ႈ 8 မူင်းၶိုင်ႈ ၵူၼ်းဝၢၼ်ႈၶဝ် ၶတ်းၸႂ်ဢဝ်မႃးယူတ်းယႃတူဝ်တီႈႁွင်ႈယႃဝၢၼ်ႈပၢင်လေႃႉသေတႃႉ လႆႈလူႉသဵင်ႈသၢႆၸႂ်ၵႂႃႇပႅတ်ႈ ၶမ်ႈၼၼ်ႉၵမ်းလဵဝ် ဝႃႈၼႆၶႃႈ။ ၶဝ်မၢပ်ႇၼႄဝႃႈ ပေႃႈၶဝ်ၼၼ်ႉ သူႇယႃႈယဝ်ႉ ပၢႆဢမ်ႇၵႃး သိုဝ်ႉၶၢႆပႃးထႅင်ႈၼႆၶႃႈဢေႃႈ။ လႆႈႁၼ်ပျွင်းယႃႈမၼ်းပဵၼ်သၢၵ်ႈသေႇၼႆဢေႃႈ။ ၵူၺ်းၵႃႈဝႃႈ ယႃႈမႃႉတမ်ႉဢမ်ႇႁၼ်သေမဵတ်ႉ။ ယွမ်းႁပ်ႉဝႃႈ ပေႃႈၶဝ်ၼၼ်ႉ သူႇယူႇယႃႈ ၵူၺ်းၵႃႈဝႃႈ တႃႇတေၵႃႉၶၢႆၼႆႉ မၼ်းဢမ်ႇႁဵတ်းလႃးလႃးၶႃႈ။ ငိုၼ်းမၼ်းတမ်ႉဢမ်ႇမီးသေပွၵ်ႈ။ မိူဝ်ႈလူႉသဵင်ႈၵေႃႈ ငိုၼ်းဢွၼ်ႇ 500 ၵူၺ်းၵေႃႈဢမ်ႇမီး။ မၼ်းႁဵတ်းၵိၼ်ႁႆႈ ၽုၵ်ႇၶဝ်ႈၵၢပ်ႇဢွၼ်ႇဢိတ်းဢွတ်းႁေ ၵိၼ်ၸၢင်ႈပိူၼ်ႈႁေ ပႂ်ႉၵိၼ်ငိုၼ်းလုၵ်ႈလၢင်းသူင်ႇပၼ်ၸိူင်ႉၼၼ်ၵူၺ်းဢေႃႈ။ ပေႃႈၶဝ်ပဵၼ်ၵေႃႉလႆႈပဵၼ်ၵႂႃႇၸိူင်ႉၼႆၼႆႉ ယိၼ်းတိူဝ်ႉၸႂ်တႄႉတႄႉၼႆဢေႃႈ။ မၼ်းၸၢႆးသိုပ်ႇလၢတ်ႈပႃးထႅင်ႈဝႃႈ ဢၼ်ၸဝ်ႈၼႃႈတီႈၶဝ် ၽဵဝ်ႈမူၺ်ႉယႃႈမဝ်းၵမ်ၼႆႉၵေႃႈ ပွင်ႇၸႂ်ယူႇ ၵူၺ်းၵႃႈ ဢမ်ႇထုၵ်ႇလီယိုဝ်းပႅတ်ႈၵမ်းလဵဝ် ထုၵ်ႇလီတၢင်ႇလုမ်းတြႃး တႅပ်းတတ်း ဢၼ်မိူၼ်ၸိူင်ႉဝႃႈ တွင်ႈထၢမ် မီးသၢၵ်ႈသေႇယဝ်ႉ ၸင်ႇၵွႆႈပၼ်တွတ်ႈတၢမ်ႇတူၵ်းၶွၵ်ႈႁိုဝ် ဢမ်ႇၼၼ်ၵေႃႈ မူၼ်ႉမႄးတူဝ်တၢႆ။ ၵူၺ်းၵႃႈဝႃႈ ဢၼ်ၼႆႉသမ်ႉၼႆ ဢမ်ႇၸႅတ်ႈဢမ်ႇထၢမ်သင်သေၵေႃႈ ယုမ်ႇပိူၼ်ႈၶႃႉၸိုဝ်ႈၶၢႆသဵင်သေ ယိုဝ်းလူႉသဵင်ႈသၢႆၸႂ်ပႅတ်ႈလၢႆလၢႆ။ ပီႈၼွင်ႉလုၵ်ႈမေးၵေႃႈမီးယူႇ ဢမ်ႇႁွင်ႉထၢမ်သင် ၺႃးယိုဝ်းယဝ်ႉ ၸင်ႇၵွႆႈႁူႉ လူႉသဵင်ႈသၢႆၸႂ်ၵေႃႈ ဢမ်ႇမႃးၸွႆႈထႅမ်ၵႃႈပၢင်မႃႇသႃႇသင် ယဝ်ႉၵႂႃႇလၢႆလၢႆ။ မိူၼ်တင်းဢဝ်လွင်ႈပႅင်းၸင်းသေႁဵတ်း ဢမ်ႇၸႂ်ႈသင်ႇသွၼ်သေႁဵတ်း ၶႂ်ႈႁႂ်ႈၵူၼ်းလူင်ပႃႈၼိူဝ်ၶဝ် မႄးထတ်းထွင်ပၼ်ၶိုၼ်း ဝႃႈၼႆဢေႃႈ။ ၵူၼ်းဝၢၼ်ႈၶဝ်ဢမ်ႇၶႂ်ႈယူႇတႂ်ႈၵူၼ်းတၢင်ႇၶိူဝ်းမႃးၽွင်းငမ်းပေႉၵိၼ်ၶဝ် ၶႂ်ႈယူႇတႂ်ႈၵူၼ်းလူင်တႆး တပ်ႉသိုၵ်းတႆးၽွင်းငမ်းၵူၺ်း။ ၵူၺ်းၵႃႈ မိူဝ်ႈလႆႈပဵၼ်ၵႂႃႇၸိူင်ႉၼႆ ဢမ်ႇႁူႉဝႃႈတေပိုင်ႈဢိင်ၸႂ်ယႂ်ႇၽႂ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်လွင်ႈယႂ်ႇၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ တၢင်းၾၢႆႇၽူႈယႂ်ႇၵူၼ်းလူင်ၶႃႈၼေႃႈ တၢင်းၾၢႆႇၽူႈၶၢၼ်ပၢၵ်ႇ ပႃႇတီႇမႂ်ႇသုင်ၸိုင်ႈတႆး SSPP/SSA ၶႃႈလူး သမ်ႉတေဢွၵ်ႇမႃးဝႃႈၸိူင်ႉႁိုဝ် တေဢွၵ်ႇမႃးလၢတ်ႈၸိူင်ႉႁိုဝ် လွင်ႈၼႆႉမၼ်းပဵၼ်ၵႂႃႇၸိူင်ႉႁိုဝ် ဝႃႈသင်ဝႃႈႁဵတ်းၸိူင်ႉၼႆ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၾၢႆႇတပ်ႉၾၢႆႇဢုပ်ႉပိူင်ႇ SSPP/SSA ၶဝ်ႈႁူမ်ႈပွႆးလူင်းပၢင်သွၼ် လိၵ်ႈတႆးၶၢဝ်းမႆႈ ပွၵ်ႈၵမ်းတီႈ 13 မိူဝ်ႈဝၼ်းထီႉ 23 လိူၼ်ထူၼ်ႈ 5 ပီ 2026 ယၢမ်းတၢမ်းၶမ်ႈ 5 မူင်းၼၼ်ႉၼႆၶႃႈ။ တၢင်တူဝ်ၽူႈၸတ်းၵၢၼ်ၸႄႈဝဵင်းမၢႆ 19 ဢွၼ်ႁူဝ် ၵေႃႇမတီႇၾၢႆႇဢုပ်ႉပိူင်ႇ ၵႂႃႇၶဝ်ႈႁူမ်ႈပွႆးလူင်းပၢင်သွၼ် လိၵ်ႈတႆးၶၢဝ်းမႆႈ ပွၵ်ႈၵမ်းတီႈ 13 ဢၼ်ၸုမ်းၾၢႆႇပၢႆးပိင်ႇၺႃႇ ၼႂ်းပိုၼ်ႉတီႈ ဢွၼ်ႁူဝ်ၸတ်းႁဵတ်း တီႈဝၢၼ်ႈႁူဝ်မေႃႇ ဢိူင်ႇၵၢင်ႉမေႃႇ ၸႄႈဝဵင်းမၢႆ 19 သီႇပေႃႉ ၸႄႈတွၼ်ႈမၢႆ 11 ၼႃႈလိၼ်သိုၵ်း တပ်ႉငဝ်ႈသိုၵ်း 969 ၼၼ်ႉသေၵေႃႈ ၼႂ်းၼၼ်ႉ ၽူႈယႂ်ႇၵူၼ်းလူင် ၾၢႆႇတပ်ႉ ၾၢႆႇဢုပ်ႉပိူင်ႇ သင်ၶၸဝ်ႈ မုၵ်ႉၸုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸုမ်းမေႃသွၼ် ၸုမ်းလုၵ်ႈႁဵၼ်းလႄႈ ပေႃႈမႄႈလုၵ်ႈႁဵၼ်း ႁူမ်ႈတင်းသဵင်ႈ ၽူႈၶိုၼ်ႈႁွတ်ႈ မီးယူႇ 408 ၵေႃႉ ဝႃႈၼႆၶႃႈဢေႃႈ။ တီႈၼႂ်းပၢင်ပွႆးၼၼ်ႉၶႃႈ ႁွင်ႈၵၢၼ်ၾၢႆႇတပ်ႉ ၾၢႆႇဢုပ်ႉပိူင်ႇ ၼႂ်းၸႄႈဝဵင်းမၢႆ 19 သီႇပေႃႉ လႆႈၸွႆႈထႅမ် တွၼ်ႈသူးၼမ်ႉၸႂ်လုၵ်ႈႁဵၼ်း မေႃသွၼ်လႄႈ ၸွႆႈထႅမ်ငိုၼ်းၵွင်ၵၢင် 500,000 ပျႃး ၼႃးၼႆယူႇယဝ်ႉၶႃႈ။ ၼင်ႇႁိုဝ်ၵူၼ်းၼုမ်ႇတႆးႁဝ်း ပေႃးတေလူင်ႉလႅၼ်ႇလိၵ်ႈလၢႆးပၢႆးပိင်ႇၺႃႇ ၵူႈၽႃႇသႃႇ ၵူႈပၢႆးပၢႆးလႄႈ ဢိၵ်ႇပႃး လွင်ႈတႆးပိုၼ်းတႆး ၵၢၼ်ယဵင်ႇငႄႈၾိင်ႈထုင်းတႆး ၸဵမ်ၸိူဝ်းၼႆႉၼၼ်ႉ ယူႇတီႈႁွင်ႈၵၢၼ်ၾၢႆႇပၢႆးပိင်ႇၺႃႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႆႉၵေႃႈ လႆႈၶတ်းၸႂ်ၵွင်ႉသၢၼ်ၸွမ်း ၸုမ်းၾၢႆႇပၢႆးပိင်ႇၺႃႇ လၢႆတီႈလၢႆတၢင်း ဢိၵ်ႇပႃးၼႂ်းမိူင်းၼွၵ်ႈမိူင်းသေ ပူၵ်းပွင်ပၼ်ပၢႆးပိင်ႇၺႃႇၵူၼ်းၼုမ်ႇတႆးႁဝ်း ႁႂ်ႈပေႃးၶိုတ်းၸၼ်ႉၶိုၼ်ႈယႂ်ႇၵႂႃႇ ၼႂ်းၶၢဝ်းမိူဝ်းၼႃႈလႄႈ ၶတ်းၸႂ်ပၼ်ပႃး ၵူၼ်းၼုမ်ႇဝၼ်းမိူဝ်ႈၼႆႉ ႁႂ်ႈလႆႈပဵၼ်မႃးၽူႈဢွၼ်ႁူဝ်လီ ဢၼ်မီးၼမ်ႉၵတ်ႉၵူႈပၢႆးပၢႆး တႃႇဝၼ်းမိူဝ်းၼႃႈ ၸဵမ်ၸိူဝ်းၼႆႉသေၵေႃႈ ၶတ်းၸႂ်ၵွင်ႉသၢၼ် ၸွႆႈထႅမ်ပႃး ၵၢၼ်ပူၵ်းပွင်ပၢႆးပိင်ႇၺႃႇလိၵ်ႈလၢႆးတႆး ၼႂ်းၼႃႈတီႈဢုပ်ႉပိူင်ႇ ၵူႈတီႈတီႈ ႁႂ်ႈပေႃးၶိုၼ်ႈယႂ်ႇၶိုပ်ႈၼႃႈၵႂႃႇၼႆယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်လွင်ႈတူင်ႉၼိုင်ၾၢႆႇပၢႆးပိင်ႇၺႃႇၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2026 ယၢမ်းၵၢင်ဝၼ်း 12 မူင်း တေႃႇပေႃးထိုင်ဝၢႆးဝၼ်း 2 မူင်းပၢႆ 45 မိၼိတ်ႉၼၼ်ႉ တၢင်တူဝ်ၵေႃႇမတီႇပွင်ၵၢၼ်သိုၵ်းငဝ်ႈငုၼ်းသေ တၢင်တူဝ် ၸဝ်ႈသိုၵ်းလူင်ၸၢႆးၵျေႃႇ ၽူႈၵွၼ်းပၢႆးမိူင်း တပ်ႉငဝ်ႈသိုၵ်း 979 ဢွၼ်ႁူဝ်ၾၢႆႇတပ်ႉၾၢႆႇဢုပ်ႉပိူင်ႇ ၼႂ်းပိုၼ်ႉတီႈ ၵႂႃႇၶဝ်ႈႁူမ်ႈပွႆးလူင်းပၢင်သွၼ်လိၵ်ႈတႆးၶၢဝ်းမႆႈ လၵ်းသုတ်ႇမႂ်ႇ ဢၼ်ၸုမ်းၾၢႆႇပၢႆးပိင်ႇၺႃႇ ၼႂ်းဢိူင်ႇမိူင်းယဵၼ် ဢွၼ်ႁူဝ်ၸတ်းႁဵတ်းတီႈၵျွင်းၸယသုၶ ဢိူင်ႇမိူင်းယဵၼ် ၸႄႈဝဵင်းမၢႆ 17 ၸႄႈတွၼ်ႈမၢႆ 8 ၼႃႈလိၼ်သိုၵ်း တပ်ႉငဝ်ႈသိုၵ်း 979 မိူင်းတႆးပွတ်းႁွင်ႇသေ ၼႂ်းၼၼ်ႉမီးသင်ႇၶၸဝ်ႈ ၽူႈယႂ်ႇၵူၼ်းလူင်ၾၢႆႇတပ်ႉ ၾၢႆႇဢုပ်ႉပိူင်ႇ ၽူႈယႂ်ႇၵူၼ်းလူင်ၼႂ်းဢိူင်ႇမိူင်းယဵၼ် မေႃသွၼ်လုၵ်ႈႁဵၼ်း ပေႃႈမႄႈလုၵ်ႈႁဵၼ်း လႄႈ ၸုမ်းၵၢၼ်လုမ်း ႁူမ်ႈတင်းသဵင်ႈ ၽူႈၶိုၼ်ႈႁွတ်ႈမီး 584 ၵေႃႉၼႆၶႃႈ။ တီႈၼႂ်းပၢင်ပွႆးၼၼ်ႉ ဢွၼ်တၢင်းသုတ်း ၽူႈၶိုၼ်ႈႁွတ်ႈ တင်းသဵင်ႈ ႁူမ်ႈၵၼ်လွတ်ႈႁေႃး ၼမေႃးတသ်ႉသ သၢမ်ၵမ်း ဝႆႈသႃၵၼ်ႇတေႃး ရတၼႃႇသၢမ်ၸဝ်ႈလႄႈ ပိုတ်ႇၽုၺ်ႇပၢင်ပွႆးသေ ၸဝ်ႈသြႃႇလူင်ၵျွင်းဝဵင်းၼၼ်ႉ ၸဝ်ႈသြႃႇလူင်ၵျွင်းမိူင်းယဵၼ် မဵတ်ႉတႃႇၶေႃႈၵႂၢမ်း ပၼ်ဢေႃးဝႃႇတ ၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇ လုင်းထုၼ်းလႅင်း ၼႃႇယၵ ၸုမ်းပၢႆးပိင်ႇၺႃႇမိူင်းယဵၼ် လုင်းမွင်ႇလူႇ ႁူဝ်ပဝ်ႈၸုမ်းပၢႆးပိင်ႇၺႃႇမိူင်းယဵၼ် မွၵ်ႇလၢတ်ႈၶေႃႈၵႂၢမ်းပၼ်ႁႅင်းၸႂ်လုၵ်ႈႁဵၼ်းလႄႈ ၶေႃႈသင်ႇသွၼ်လုၵ်ႈႁဵၼ်း ၸဵမ်ၸိူဝ်းၼႆႉယူႇယဝ်ႉ။ ဝၢႆးသေၼၼ်ႉ တၢင်တူဝ်ၸဝ်ႈသိုၵ်းလူင်ၸၢႆးၵျေႃႇ ၽူႈၵွၼ်းပၢႆးမိူင်း တပ်ႉငဝ်ႈသိုၵ်း 979 မွၵ်ႇလၢတ်ႈၶေႃႈၵႂၢမ်းတိုၵ်းသူၼ်းလုၵ်ႈႁဵၼ်း ႁႂ်ႈလႆႈၶတ်းၸႂ်ႁဵတ်းၵၢၼ် ႁႂ်ႈလႆႈၶတ်းၸႂ်ၵၢၼ်ႁဵၼ်းၵၢၼ်သွၼ်လိၵ်ႈလၢႆး ၼႂ်းၼိုင်ႈဝၼ်း ဢၼ်ၵူၼ်းႁဝ်းလူဝ်ႇလႆႈႁဵတ်းမီးယူႇသၢမ်မဵဝ်း။ ၼိုင်ႈ ၵ ၵၢၼ်သုၼ်ႇတူဝ်၊ ၶ ၵၢၼ်ပူၼ်ႉၵူၼ်းတင်းၼမ်၊ င ၵၢၼ်သႃႇသၼႃႇလႄႈ လဵပ်ႈႁဵၼ်းလိၵ်ႈလၢႆး ၸဵမ်ၸိူဝ်းၼႆႉယူႇယဝ်ႉ။ ဝၢႆးသေၸဝ်ႈသိုၵ်းလူင်ၸၢႆးၵျေႃႇ မွၵ်ႇလၢတ်ႈၶေႃႈၵႂၢမ်းၵႂႃႇယဝ်ႉၼၼ်ႉ တၢင်တူဝ်မေႃသွၼ်တင်းသဵင်ႈသေ မေႃသွၼ်ၵေႃႉၼိုင်ႈ မွၵ်ႇလၢတ်ႈၶေႃႈၵႂၢမ်း ယိၼ်းၸူမ်းထိုင်ၸဝ်ႈသင်ႇၶႃႇ ၽူႈယႂ်ႇၵူၼ်းလူင် ပေႃႈမႄႈလုၵ်ႈႁဵၼ်း လုၵ်ႈႁဵၼ်း တၢင်တူဝ်လုၵ်ႈႁဵၼ်းတင်းသဵင်ႈသေ လုၵ်ႈႁဵၼ်းၵေႃႉၼိုင်ႈ မွၵ်ႇလၢတ်ႈၶေႃႈၵႂၢမ်း ယိၼ်းၸူမ်းၶွပ်ႈၸႂ်ထိုင် ၽူႈယႂ်ႇၵူၼ်းလူင် ဢိၵ်ႇမေႃသွၼ်တင်းသဵင်ႈလႄႈ ထတ်းသၢင်မွၵ်ႇလၢတ်ႈ လွင်ႈၶိုၼ်ႈယႂ်ႇ လွင်ႈယုပ်ႈယွမ်း ဢၼ်တူဝ်ထူပ်း ၼႂ်းၶၢဝ်းတၢင်းပၢင်သွၼ်လိၵ်ႈတႆးၶၢဝ်းမႆႈ ၸဵမ်ၸိူဝ်းၼႆႉ တွၼ်ႈတႃႇတေပဵၼ်လွင်ႈၵမ်ႉယွင် တႃႇပၢႆးပိင်ႇၺႃႇ ၼႆၼၼ်ႉသေ တၢင်တူဝ် ၸွမ်ႁၢၼ်သႅင်ၾႃႉ ၵေႃႇမတီႇပွင်ၵၢၼ်သိုၵ်းငဝ်ႈငုၼ်း လႄႈ လုၵ်ႈၼွင်ႉတပႄး ၸွႆႈထႅမ်သၢင်ႈငိုၼ်း 30 သႅၼ် လႄႈ ၸဝ်ႈသိုၵ်းလူင်ၸၢႆးၵျေႃႇ ၽူႈၵွၼ်းပၢႆးမိူင်း တပ်ႉငဝ်ႈသိုၵ်း 979 လႄႈ လုၵ်ႈၼွင်ႉတပႄးတင်းသဵင်ႈ လႆႈၸွႆႈထႅမ်ငိုၼ်း 1 လၢၼ်ႉ 10 သႅၼ်ပျႃး ၼႆယူႇယဝ်ႉ။ ဝၢႆးသေပၢင်ၵျေႃႇဢွင်ႇမၢၼ်ယဝ်ႉတူဝ်ႈၵႂႃႇၼၼ်ႉ ယူႇတီႈၽူႈယႂ်ႇၵူၼ်းလူင် တွၼ်ႈသူးပၼ်လုၵ်ႈႁဵၼ်း လႄႈ ၸုမ်းလုၵ်ႈႁဵၼ်း ဢဝ်တၢင်းၵႃႈလႃႈလၢႆႁူဝ်သေၵေႃႈ ၵႃႈမူၼ်ႈၸႂ်ပၼ်ၼႆဢေႃႈ။ ၶၢဝ်ႇငၢဝ်းၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ SSPP Info တၢင်ႇဝႆႉၼႆၶႃႈ။ ႁဝ်းၶႃႈတေႁၼ်လႆႈဝႃႈ တၢင်းၾၢႆႇတပ်ႉသိုၵ်းၸိုင်ႈတႆးၶႃႈၼေႃႈ ၵေႃႈမီးလွင်ႈၵမ်ႉၸွႆႈ ၵမ်ႉထႅမ်ငိုၼ်း ၼႂ်းတွၼ်ႈၶွင်ပၢႆးပိင်ႇၺႃႇ ၼႂ်းတွၼ်ႈၶွင်လိၵ်ႈလၢႆး ဝႃႈသင်ဝႃႈၸိူင်ႉၼႆၼႆၶႃႈ။ လွင်ႈၸိူင်ႉၼႆၵေႃႈ ႁၼ်ထိုင်ဝႃႈပဵၼ်လွင်ႈတီႈလီၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း တီႈၼႂ်းမူႇၸုမ်းၵေႃႈလႄႈသင် ၼႂ်းတပ်ႉသိုၵ်းၵေႃႈလႄႈသင် တီႈလႂ်သေဢမ်ႇဝႃႈၶႃႈၼေႃႈ မၼ်းၵေႃႈတေမီးတင်းၵူၼ်းဢၼ်လီ ယဝ်ႉၵေႃႈၵူၼ်းဢမ်ႇလီ ႁဵတ်းၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ၽူႈလႂ်ၽႂ်တီႈဝႃႈ ႁဵတ်းဢမ်ႇလီ ႁဵတ်းၽိတ်းၼႆၵေႃႈ ၵိုင်ႇလီလႆႈႁပ်ႉတူတ်ႈတၢမ်ႇ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵူၼ်းၵေႃႉလႂ်ႁဵတ်းၽိတ်းၼႆၵေႃႈ မၼ်းၵေႃႈလူဝ်ႇလႆႈၼႄးၵေႃႉၼၼ်ႉၵူၺ်းၼႆၶႃႈၼေႃႈ။ ၶႃႈတေႁၼ်ထိုင်ဝႃႈ ယႃႇပေၵႂႃႇဢဝ်ႁူမ်ႈပဵၼ်တင်းမူတ်းတင်းမူတ်း ႁဵတ်းၸိူင်ႉၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၢင်ၸိူဝ်းပိူၼ်ႈၵေႃႈႁဵတ်းလီယူႇ ႁဵတ်းၼႆၼေႃႈ၊ မၢင်ၸိူဝ်းၵေႃႈႁဵတ်းဢမ်ႇလီတေႃႇၵူၼ်းမိူင်းႁႃႉ ၸင်ႇႁႃႉ ႁဵတ်းၼႆၼေႃႈ။ မိူၼ်ၸိူင်ႉၼင်ႇၶၢဝ်ႇႁူဝ်ထီႉၼိုင်ႈ မိူဝ်ႈၵႆႈၼၼ်ႉၶႃႈၼႃႇ တီႈႁဝ်းၶႃႈလႆႈႁပ်ႉထွမ်ႇၵႂႃႇၼၼ်ႉ။ လွင်ႈၼၼ်ႉၵေႃႈ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ် တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။